ၶႃႈ မႂ်ႇသုင် ဢူၺ်းၵေႃႉၶဝ်တင်းသဵင်ႈၼႆႉၶႃႈၼေႃႈ။ တီႈၼႆႈၵေႃႈ ၶဝ်ႈမႃးတူၺ်း ၶလိပ်ႉၼႆႉၶႃႈၼေႃႈ ဝီႇတီႇဢူဝ်ႇၼႆႉၶႃႈၼေႃႈ ၵဵဝ်ႇၵပ်းၶွမ်းၼႆႉၶႃႈၼေႃႈ။ ၶႃႈလူင်းဝိၼ်းတူဝ်းယဝ်ႉၼႆႉၶႃႈၼေႃႈ။ လူင်းယဝ်ႉမၼ်းဢမ်ႇတဵမ်ၼႆႉၶႃႈၼေႃႈ။ ၼႃႈၸေႃးမၼ်းမီးၼိုင်ႈၶိုင်ႈၵူၺ်းၼႆႉၶႃႈၼေႃႈ။ လဵၵ်ႉလဵၵ်ႉ တၢင်းၼႂ်းဢမ်ႇတဵမ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးတူၺ်းလၢႆးၵႄႈၶႆမၼ်းၸွမ်းၵၼ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈတေပိၵ်ႉလူင်းၵႂႃႇၼႆႉၶႃႈၼေႃႈ။ ယဝ်ႉၵေႃႈ တေတဵၵ်းတီႈၼႃႈၸေႃး တႅတ်ႉသ်ထွပ်ႉၼႆႉၶႃႈၼေႃႈ။ တဵၵ်းၶႂႃၼႆႉၶႃႈ ရၢႆႉၶလိၵ်ႉၼႆႉၶႃႈၼေႃႈ။ ယဝ်ႉၵေႃႈမႃးတီႈ သၵရိၼ်ႇ ရီႇသူဝ်ႇလူးသျိၼ်း တီႈၼႆႈၶႃႈၼေႃႈ။ တီႈၼႆႈၼႆႉ ႁဝ်းၶႃႈၵေႃႈမႃးတင်ႈတီႈ ၸၢမ်းတူၺ်း ရီႇၶွမ်ႇမႅၼ်ႉ ၼႆႉၶႃႈၼေႃႈ။ 1366 ဢဝ်မွၵ်ႈလႂ်ၶႃႈၼေႃႈ။ တေၸၢမ်းတူၺ်းၵွၼ်ႇၼႆႉၶႃႈၼေႃႈ။ ယဝ်ႉၵေႃႈ တီႈၼႆႈၵေႃႈ တေတဵၵ်း ဢႅပ်ႉပလၢႆး ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးထိုင်တီႈၼႆႈ ႁဝ်းၶႃႈၵေႃႈ တဵၵ်းတီႈ ၵိပ်ႉၶျဵင်ႇ ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တဵမ်ၼႃႈၸေႃးယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ် ၶွမ်းၽႅတ်ႉၼႆႉၶႃႈၼေႃႈ။ CQ320 ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ Properties မီးၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် Windows 7 ၼႆႉၶႃႈၼေႃႈ။ ရႅမ်းၵိၵ်ႉလဵဝ်။ ဢူဝ်ႇၶေႇ။ 1366 x 768 ၼႆႉၶႃႈၼေႃႈ။ တီႈၼႆႈတီႈလဵဝ်ၶႃႈ။